ထုၵ်ႇလီႁွင်ႉဝႃႈ ၵေႃႉႁၵ်ႉဢိူၺ်း ၼႆဢိူဝ်ႈ။ ၼၼ်ႉ မၼ်းၼၢင်းၵေႃႈ ၸင်ႇလႆႈတူၺ်းၼႃႈၸၢႆးသိူဝ်းမၼ်းသေ ပဵၼ်ဢၼ်လွမ်လီဢၢႆဝႆႉယူႇ။ ၸၢႆးသိူဝ်းမၼ်း ၸင်ႇလၢတ်ႈဝႃႈ မႄႈထဝ်ႈႁဝ်းၵေႃႈ ယႃႇပေဝႃႈၼၼ်လႄႈ၊ ၶဝ်လီဢၢႆဢိူဝ်ႈၼႆႉ ၶဝ်ပဵၼ်ၵူၼ်းသရေႇယႂ်ႇလူင်။ ၶဝ်သူၸႂ်ၵွၼ်ႇလႃႈ၊ ႁဝ်းဢမ်ႇပေႃးတွင်ႉမႆႈၵႃႈႁိုဝ်ပေႃးယဝ်ႉဝႃႈ။ ၵူၺ်းၵႃႈ ဢၼ်ၵိုတ်းလိူဝ်ယူႇၼႆႉ သမ်ႉၶႂ်ႈယၢပ်ႇၸႂ်ဝႆႉၶႃႈဢေႃႈၼႆ တေႁိုဝ်ၼႆမႃး။ ဢေႃႈ ပေႃးသူဢမ်ႇၶႂ်ႈၵိၼ်ၵေႃႈ ယႃႇပေၵိၼ်ယဝ်ႉ၊ တွင်ႉတဵမ်ငိူဝ်ႈလၢႆၵူၺ်းၵမ်း၊ ယႃႇပေၼိုင်ႈၵိၼ်ၸိူင်ႉၼႆယဝ်ႉလႄႈၼႃႈ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈယိပ်းဢွၵ်ႇမႃးသေ တၢပ်ႇၵိၼ်ယဝ်ႉ။ ႁဵတ်းၼၼ်သေ ဝၢႆးသေၼၼ်ႉၵေႃႈ မၼ်းၸၢႆးၸင်ႇလႆႈမႃးႁၢင်ႈႁႅၼ်းၶူဝ်းတွၼ်ႈဢၼ်ၼိုင်ႈ။ ၼႆႉတႄႉၵေႃႈ ပဵၼ်ႁိၼ်သႅင်ဢယင် ႁူႉဝႃႈ သႅင်လမ်ႁိုဝ် သႅင်ၶဵဝ်တႄႉ ဢမ်ႇႁူႉ၊ လုၵ်ႈၼွင်ႉမၼ်း ၶတ်းၸႂ်ၵႂႃႇႁႃမႃးလႆႈ ယၢပ်ႇယၢပ်ႇၽိုတ်ႇၽိုတ်ႇၼႆဝႃႈၼၼ်။ တွၼ်ႈတႃႇၶႃႈတေလႆႈမၼ်းမႃးၼႆႉ ၶႃႈလႆႈၶတ်းၸႂ်ပီႈၸႂ်ၶႃႈၼႆႉ ပေႃႈလဵင်ႉၶဝ်ႁူႉ။ ႁိၼ်လုၵ်ႈၼႆႉၼႆၶႃႈၼႃႇ။ မၼ်းၸၢႆးၵေႃႈ ၸင်ႇလႆႈယိပ်းဢဝ်ႁိၼ်ၼၼ်ႉ ၶိုၼ်ႈမႃးတူၺ်းသေ ၶႂ်ႈၶိုၵ်ႉဝႆႉတႄႉၵေႃႈ ၵႂႃႇဢဝ်ငိုၼ်းသူသူလႄႈၼၼ်ႉၼႃႇ၊ ႁဝ်းပၼ်ငိုၼ်းသူသူ ၵႃႈသူႁၢမ်ႈႁိၼ်မႃးၼႆႉ။ လုၵ်ႈၼွင်ႉမၼ်းၸင်ႇဝႃႈ ပေႃႈလဵင်ႉႁဝ်း တေယွၼ်းယိင်းဢွၼ်ႇၵေႃႉၼၼ်ႉ တႄႇပႅတ်ႈပၢင်ၶႅၵ်ႇတႄႉတႄႉၶႃႈႁႃႉ၊ ပေႃးဢမ်ႇယွၼ်းၶဝ်တႄႇပႅတ်ႈပၢင်ၶႅၵ်ႇ တေယွၼ်းသူတႄႇပႅတ်ႈပၢင်ၶႅၵ်ႇႁႃႉ။ ႁိူၺ်း ၶႃႈၵေႃႈဢမ်ႇဝႃႈပႅတ်ႈပဵၼ်ၼၼ်ၵေႃႈသေ ၶႃႈၵေႃႈထၢမ်တူၺ်းၵေႃႈ ၶႃႈ ၶႃႈဝႃႈၼႆႉ တင်ႈတႄႇပေႃႈလဵင်ႉႁဝ်း ႁူႉၸၵ်းယိင်းဢွၼ်ႇၵေႃႉၼႆႉ ၼမ်ႉၸႂ်ပေႃႈလဵင်ႉႁဝ်းၼႆႉ ၶႂ်ႈလီၵျၢမ်းဝႆႉၶႃႈၼႆၶႃႈ။ သေၼၼ်ႉယဝ်ႉ ပႆဢွၵ်ႇပိူင်ႁၢင်ႈ ၸွပ်ႇမိုဝ်းဢၼ်ၼိုင်ႈသေ လႆႈဝႃႈ ၵျႃႉတႄႉ ပေႃႈလဵင်ႉႁဝ်းၼႆႉ။ သူလၢတ်ႈယဝ်ႉၵေႃႈ ဢွၵ်ႇၵႂႃႇတၢင်းၼွၵ်ႈႁေလူး ၶၢၼ်ႉငိၼ်းၼႃႇဝႃႈ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈဢဝ်ၼမ်ႉၼူမ်းမႃးပၼ်မၼ်းၸၢႆး။ မၼ်းၼၢင်းၸင်ႇလၢတ်ႈဝႃႈ လိုၵ်ႉၵေႃႈလိုၵ်ႉၼႃႇယဝ်ႉ ၵိၼ်ၼူမ်းသေ ၵႂႃႇၼွၼ်းၵွၼ်ႇလႄႈ ႁဝ်းဝႃႈတႄႉ။ ၼႂ်းၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ မၼ်းၼၢင်းသမ်ႉဢဝ်ၼမ်ႉႁႃသႂ်ႇၵူၼ်ႈၸၢႆးသိူဝ်းမၼ်း သမ်ႉမႃးယမ်ၵႂႃႇသေ ၶႂၢင်းပၼ်ဢိတ်းၼိုင်ႈၶႃႈ၊ ႁဝ်းတေၸဵတ်ႉပၼ်သူၶိုၼ်းၵူၺ်းၶႃႈၼႃႇ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းၼၢင်းၵေႃႈ ၸင်ႇလႆႈႁၼ်မႅၼ်ႈပိူင်ႁၢင်ႈတီႈၼိူဝ်ၶူင်ႇၼၼ်ႉ။ မၼ်းၼၢင်းၸင်ႇဝူၼ်ႉၵႂႃႇဝႃႈ ၶဝ်တေတႄႇၼႃႈႁိူၼ်းယဝ်ႉႁႃႉၼႆ။ ႁဝ်းထၢင်ႇတႄႉ တေပဵၼ်ၶုၼ်ႁိင်းဢွၼ်ႇ ၵူၼ်းမၢၵ်ႈမီး ဢၼ်ၵိုင်ႇတၢၼ်ႇၵၼ်တင်းၶဝ်ၼၼ်ႉၵူၺ်း။ ၵူၼ်းၵေႃႉၼၼ်ႉ မၼ်းတိုၼ်းတေဢမ်ႇပဵၼ်ႁဝ်း။ ယၢမ်းၼင်ႇၼၼ် မၼ်းၼၢင်းဝူၼ်ႉၵႆၼႃႇဢလႃးလႄႈ ၸၢႆးသိူဝ်းမၼ်းႁွင်ႉမၼ်းပဵၼ်လၢႆၵမ်းၵေႃႈဢမ်ႇငိၼ်း။ ၼႄႈသူ ဢူၺ်း ဢီႈသင်ၵေႃႈ ၶႂၢင်းပၼ်ဢိတ်းၼိုင်ႈလႄႈၼႃႈ ႁဝ်းဢမ်ႇလႆႈတင်ႈၸႂ်။ ႁဵတ်းၼၼ်သေ မၼ်းၼၢင်းဢၼ်တေပႆဢွၵ်ႇၵႂႃႇ။ ၽွင်းယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈလၢၵ်ႈၶႅၼ်မၼ်းၼၢင်းမႃးၶိုၼ်းသေ ႁွပ်ႇလူင်းၵႂႃႇၼၢၵ်ႈတီႈၼိူဝ်တၵ်းမၼ်းၼၼ်ႉယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်းမၼ်းၵေႃႈ ဢၢင်ႈတေၶိုင်ၵၢၼ်မၼ်းၼင်ႇၵဝ်ႇ။ ၽွင်းယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ မိူၼ်ႁၢင်ႈတေလဵမ်ႈၵူဝ်ၵူဝ်ႁႄႁႄဝႆႉလႄႈ ႁဵတ်းၸိူင်ႉၼႆယဝ်ႉ သူတေဢမ်ႇဢဝ်ပုၼ်ႈၽွၼ်းမၼ်းႁႃႉ။ ဢၼ်တေၸုပ်ႇမၼ်းၼၢင်းၼၼ်ႉၵူၺ်းၼင်ႇၵဝ်ႇ မၼ်းၼၢင်းၸင်ႇလၢတ်ႈ ဢူၺ်း ယႃႇပေႁဵတ်းၸိူင်ႉၼၼ်လႄႈၼႃႈ။ ၵႃႈၽွင်းယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ယိၼ်းမၼ်းမႃးႁႅင်းဢႃႈ ဢၼ်တေၶိုင်ၵၢၼ်မၼ်းၼၼ်ႉတိၵ်းတိၵ်း။ သိူဝ်းမၼ်းၵေႃႈ တူၺ်းၸွပ်ႇမိုဝ်းၼၼ်ႉသေ ဝူၼ်ႉဝႃႈ ၸၢႆးသိူဝ်းမၼ်းမီးမေးယဝ်ႉၼႆသေ လႆႈႁွင်ႉႁႆႈဢွၵ်ႇမႃး။ ႁဵတ်းသင်လႃႇ သူပဵၼ်သင်လႃႇ သမ်ႉႁွင်ႉႁႆႈႁဵတ်းၼႆလႃႇၼႆႉ။ ႁၢႆမူတ်းယဝ်ႉ ၵမ်းၼႆႉ။ သူပဵၼ်သင်တီႈလႂ် လၢတ်ႈၼႄႁဝ်းလႄႈ။ ၵႃႈမၼ်းၼၢင်းၵေႃႈ ဢမ်ႇလႆႈလၢတ်ႈၼႄသင် ဢမ်ႇမီးလွင်ႈသင် ႁဝ်းတေယွၼ်းၵႂႃႇလိုဝ်ႈႁိုဝ်ၵွၼ်ႇၼႆသေ လႅၼ်ႈဢွၵ်ႇၵႂႃႇၵမ်းလဵဝ်ယူႇယဝ်ႉ။ မိူဝ်ႈမၼ်းၼၢင်းဢွၵ်ႇမႃးၽၢႆႇၼွၵ်ႈၼၼ်ႉၵူၺ်းၼင်ႇၵဝ်ႇ ၸင်ႇလႆႈငိၼ်းသဵင်ၵူၼ်းႁဵတ်းၵၢၼ်ၶဝ်ဢုပ်ႇၵၼ်ၼၼ်ႉ။ ႁဵတ်းၵၢၼ်ၶဝ်ၼၼ်ႉၵေႃႈ ဢုပ်ႇၵၼ်ဝႃႈ ႁဵတ်းၵၢၼ်လီလီလႄႈၼႃႈ ပေႃႈလဵင်ႉႁဝ်းတေႁၢင်ႈႁႅၼ်းႁပ်ႉတွၼ်ႈၵူၼ်းဢၼ်တေယူႇၼွၵ်ႈမိူင်းမွၵ်ႈမႃးၼႆႉ။ သူႁူႉႁိုဝ် ၵူၼ်းၵေႃႉၼၼ်ႉ လွင်ႈယႂ်ႇၵႃႈႁိုဝ်ၼႆၼၼ်ႉ ပေႃႈလဵင်ႉႁဝ်းတေႁၢင်ႈႁႅၼ်းႁပ်ႉတွၼ်ႈ ပေႃးပဵၼ်တၢၼ်ႇၼႆႉ ႁၼ်ၼႆ ၸွပ်ႇမိုဝ်းဢၼ်တီႈၶဝ်တိုၵ်ႉသူင်ႇမႃးၼၼ်ႉၵေႃႈ ၵႃႈၶၼ်ယႂ်ႇၵႃႈႁိုဝ်ၼႆၼၼ်ႉ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇဝူၼ်ႉဝႃႈ ၸၢႆးသိူဝ်းမၼ်း တေႁပ်ႉတွၼ်ႈၵေႃႉႁၵ်ႉမၼ်း ဢၼ်ယူႇၼွၵ်ႈမိူင်း တေပွၵ်ႈမႃးၼၼ်ႉ တေယွၼ်းတေပႂ်ႉပၢင်ၶႅၵ်ႇၸွမ်းၽူႈယိင်းၵေႃႉၼၼ်ႉၼႆယဝ်ႉ။ မူႇၸုမ်းၵူၼ်းၸႂ်ႉၶဝ် တိုၵ်ႉဢုပ်ႇၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ လုၵ်ႈၼွင်ႉၸၢႆးသိူဝ်းမၼ်း ၸင်ႇလၢတ်ႈဝႃႈ ယႃႇပေပေႃးလၢတ်ႈၵႂၢမ်းၼၼ်ႉၼႃႇႁေး၊ ပေႃးၶုၼ်ယိင်းဢွၼ်ႇသူလႆႈငိၼ်းၼႆတႄႉ သုၵ်ႉသၵ်ႉမူတ်းယဝ်ႉၼႆ ပေႃႈလဵင်ႉႁဝ်းဝႃႈ။ ယွၼ်ႉပိူဝ်ႈဝႃႈ ၶဝ်လူဝ်ႇႁဵတ်းလွင်ႈၸႂ်တိုၼ်ႇတဵၼ်ႈပၼ်ၼၢင်းသိူဝ်းမၼ်းၼႆဝႃႈၼၼ်။ ၼၢင်းသိူဝ်းမၼ်းသမ်ႉဝူၼ်ႉဝႃႈ ပိူၼ်ႈႁဵတ်းလွင်ႈသိူင်ႇသိမ်းတီႈၼိူဝ်မၼ်းၼၢင်းၼႆထႅင်ႈ ဢႃႈလႃႇ ၶႂ်ႈယၢပ်ႇဝႆႉတႄႉ လွင်ႈၼႆႉတႄႉၵေႃႈ။ ၼၼ်ႉသေ မၼ်းၼၢင်းၵေႃႈ ပဵၼ်ဢၼ်ထၢင်ႇၽိတ်းသေ ၶမ်ၸႂ်မၼ်းၼၢင်းဝႆႉယူႇႁင်းၵေႃႉလဵဝ် ႁဵတ်းၼၼ်ယဝ်ႉ။ ၼၢင်းၵေႃႈ ၸင်ႇလႆႈပႆၶဝ်ႈမႃးတီႈၼႂ်းၶွင်ႇသီႇလၢတ်ႈယူႇႁင်းၵေႃႉလဵဝ်မၼ်း။ တႄႉမၼ်းၵေႃႈ ၶဝ်ဢၢင်ႈတေႁၢင်ႈႁႅၼ်းပၢင်ပွႆး ယွၼ်းတေပႂ်ႉပၢင်ၶႅၵ်ႇၸွမ်းၵေႃႉၶဝ်ႁၵ်ႉၼၼ်ႉ။ ႁဝ်းယူႇတီႈၼႆႈ တေပဵၼ်လွင်ႈသုၵ်ႉယုင်ႈတွၼ်ႈတႃႇၶဝ်၊ ႁဝ်းတေယူႇတီႈၼႆႈဢမ်ႇလႆႈယဝ်ႉ၊ ႁဝ်းတေဢွၵ်ႇၵႂႃႇတီႈၼႆႈ ႁဵတ်းၼႆဝႃႈၼၼ်။ ၼၢင်းသိူဝ်းၵေႃႈ ၼၢင်းၵေႃႈ ၸင်ႇလၢတ်ႈဝႃႈ မၼ်းတေဢမ်ႇယူႇတီႈၼႆႈယဝ်ႉ၊ မၼ်းတေပၢႆႈဢွၵ်ႇ ၵူဝ်ပဵၼ်လွင်ႈသုၵ်ႉသၵ်ႉၸၢႆးသိူဝ်းမၼ်းၼႆယူႇ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၵူၼ်းႁဵတ်းၵၢၼ်ပႂ်ႉယၢမ်းတီႈႁိူၼ်းၸၢႆးသိူဝ်းမၼ်းၼၼ်ႉၵေႃႈ ၸင်ႇလႆႈသင်ႇလုၵ်ႈၼွင်ႉႁဝ်း တူၺ်းထိုင်တီႈၼႆႈလီလီ ယႃႇပေပၼ်ၵူၼ်းၽၢႆႇၼွၵ်ႈၶဝ်ႈမႃးၼႆယဝ်ႉ။ ပေႃးမူႇၸုမ်းၵူၼ်းၸိူဝ်းၼႆႉၵေႃႈ ဢမ်ႇပႆႇယၢမ်ႈႁၼ်ၼၢင်းသိူဝ်းမၼ်းသေပွၵ်ႈလႄႈ ၽွင်းယၢမ်းၼၼ်ႉ လႆႈႁၼ်မႅၼ်ႈၼၢင်းသိူဝ်းမၼ်းပၢႆႈဢွၵ်ႇမႃးၼၼ်ႉ။ ႁဝ်းသႂ်ႇၶေႃးမႃးလူင်ၼႆႉ ႁဝ်းလူဝ်ႇၵႂႃႇပၼ်ၶဝ်ၶိုၼ်းလူင်။ ယၢမ်းၼင်ႇၼၼ် ၵူၼ်းပႂ်ႉယၢမ်းၼၼ်ႉၵေႃႈ ၸင်ႇလႆႈၸၼ်ၶႅၼ်မၼ်းၼၢင်းဝႆႉသေ လၢတ်ႈဝႃႈ သူပဵၼ်ၽႂ် လူႇတီႈလႂ်မႃးလႃႇၼႆႉ၊ ႁဝ်းတေပွၵ်ႈမိူဝ်းပၼ်သႂ်ႇၶေႃးၶဝ်ၶိုၼ်းဢေႃႈ။ ၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ၽူႈယိင်းၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇတူၺ်းႁၢင်ႈၽၢင်တူဝ်ၸဝ်ႈၵဝ်ႇသေဢိတ်းၼေႃႈ၊ ၶႂ်ႈၶိုၼ်ႈယႂ်ႇၼႆ သိုင်ႇတီႈပေႃးဢဝ်မႃးတူၺ်းလႄႈ ဢဝ်ၸိူင်ႉၼႆႁႃႉ ႁူႉၼႆ တီႈၼႆႈပဵၼ်ၽႂ်ၼႆၼၼ်ႉ ပဵၼ်ႁိူၼ်းသူႁႃႉ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ဢမ်ႇၸႂ်ႈႁိူၼ်းႁဝ်းၶႃႈ၊ ၵူၺ်းၵႃႈ ႁဝ်းယၢမ်ႈယူႇတီႈၼႆႈၶႃႈဢေႃႈၼႃႇ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ႁဝ်းပႂ်ႉယၢမ်းတီႈၼႆႈမႃး ၶၢဝ်းတၢင်းႁိုင် ႁဝ်းဢမ်ႇတွၼ်ႉႁၼ်ၼႃႈႁၼ်တႃသူသေပွၵ်ႈဢေႃႈ။ တူဝ်ႁဝ်းၶီႇၵႃးမႃးၸွမ်း ပေႃႈလဵင်ႉယႂ်ႇယူႇတႃႇသေႇၶႃႈဢေႃႈ၊ သူဢမ်ႇႁၼ်ႁဝ်းၼၼ်ႉ။